ဢေႃႈ ဢသႃႇရိယႃႇ ၶႃႈတၵ်းၼႆႉၵႃႈလဝ်ႈဝႃႈ မူၵ်ႉၵူမ်ႈၵွမ်ႈမႃးႁေႃႈ။ ယွၼ်းၼႃႈဝႆႈသူး ၽြႃးတြႃး ႁူမ်ႈပႃး ပေႃႈလူင်မီးမီး ၵုင်ႇမုၼ်ၵိၼ်း ၶႃႈမုၼ်ၼႃႇၵိၼ်း။ ၵေႃႈလႆႈၽိသဵတ်ႇ ၵႃႇယဝၸီႇမၼေႃးၵမ်ႇ သင်ႇတုသလိူမ်ႈ ၶိူင်ႈမိူင်းပေႇတႃႇ ၶီႇမႆႈဝၼ်းၼႃႇ။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈၵူႈၸေႃႈ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢင်ႇဝႆႉၵူႈပႃး ႁဝ်းၶႃႈယွၼ်းလႆႈၽိတ်ႈပိူင်ၵၢဝ်ႇ လႆႈၶၢမ်ႇဝၼ်းၼႃႈပီၼႆႉ။ ၵိူတ်ႇမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း မႃးၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈဢငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ် ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ ၸွႆႈတူၺ်း မႅင်သႅင် သတ်းသႅင်တႆး သဝ်းယူႇတီႈလႂ်ၵေႃႈ ယွၼ်းၽိတ်ႈပၢင်းသၼၢင်း ၵၢင်ယၢဝ်းယႂ်ႇ ၽႅဝ်ႁွတ်ႈဝႆႈဢဝ်ဝႆႉ။ ၸႃႇယႃႇလႄႈ ဢိင်ပႂ်ႉထိင်းၽဵင်ႇထုင်ႉ မိူဝ်ႈၵွၼ်ႇၼႃႈၵွၼ်ႇ ၸူဝ်ႈပုင်ႇဢွၼ်ႇ ၶဝ်ၸဝ်ႈႁဵတ်းဝႆႉဝၼ်းၼႃႈဢွၼ်ႇ ၼၼ်ႉဢေႃႈ ၼၼ်ႉဢေႃႈ။ ပႃးၸဵမ်ၶူးမေႃသွၼ် ဢွၼ်ဢဝ်တုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈၼႃႈသွၼ်။ ႁဝ်းၶႃႈ ၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်းပိုင်ႈမုၼ်ၼႃႈၽုင်း။ ယိင်းဢွၼ်ႇ ၸၢႆးဢွၼ်ႇၼႆႉ ဢမ်ႇၽႃႈဝၢင်း ပွႆႇၸွမ်းႁဵၵ်ႈမၢႆထုင်း။ လူင်ၼႃႈပႃႇၼႆႉ ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ်ၶႃႈၼႃႈ။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိုၼ်းႁၢႆဢွၼ်ႇၶိူဝ်း လုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇ ပဵၼ်ႁႅင်းၸူမ်းသူင် ထုင်ႉၽဵင်ၸိူဝ်ႉၸိူဝ်ႉၶိူဝ်းပိူၼ်ႈမၼ်း မိူၼ်တႆးၼႃႇ မိူၼ်တႆး။ ชมการแสดงสดของน้องๆนะครับ ก็ช่วงนี้นะครับ เราก็มีนักแสดงนะ เขาเรียกว่าทีมงานของน้องแสงหนุ่มนะครับเนาะ พวกเรารู้จักกันดีนะครับเนาะ แต่ผมก็ไม่รู้จักหรอกนะครับ แต่พวกเรารู้จักกันดี คืนนี้เดินทางมาก็คงนะครับ อยากแสดงให้พี่น้องเราชมกันนะครับ คืนนี้นะครับ แม่น้องเสียงปรบมือเป็นกำลังใจให้น้องแสงหนุ่มด้วยนะครับ ต่อไป ထင်ႈၼႆဢိူဝ်ႈ ၼႆဢိူဝ်ႈ။ ပဵၼ်ႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၸိူဝ်ႉၶိူဝ်းပိူၼ်ႈ ႁႅင်းၼႃႇလီလႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၽွင်းဢၼ်ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပဵၼ်ႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇတေဝႆႉ တႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႃႇၼႅၼ်ႈၼႃႇ။ ႁဝ်းဝႃႈ ၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ယိင်းႁၢႆသၢႆတႆး ၶႆႇသိူဝ်ၶိူဝ်းသၢင်ႈ ၵုင်းၵၢင်မိူင်းၵူၼ်း ၵူၼ်းၶဝ် ၸဝ်ႈႁဝ်းၼႆႉ သွင်တၢၼ်ႇ လိုမ်းႁၢင်ႈလိုမ်းမတ်ႉတူဝ်။ မၢင်ၵေႃႉၶႅၼ်းၼႃႇ ပေႃးၵႂႃႇသေႃႉယူႇႁူမ်ႈ ၸွမ်းပိူၼ်ႈသေ သူၵႅပ်ႉသူၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ် သႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈ မီးလၢႆၽၢမ်း ၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႈသဵင်ႁွင်ႉပၼ် သွတ်ႇလၢႆတွၼ်ႈၶႄတိူင်း။ လိူင်ႈဢႃႇတႄႉ လိူင်ႈတႄႉ သူၼႆႉ ႁဵတ်းၵႅင် လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈၽႂ်ၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ မၢင်ၵေႃႉ ယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပူၼ်ႉၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီၸၢၼ်းတွၼ်းၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉ တႆးတႄႉတႆး ယူႇၼင်ႇၵဝ်ႇ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ တႃႇလီဢၢႆၼူၵ်ႉ ဢၢႆၼူ ဢၢႆမူ ဝူဝ်းၵႂၢႆး ဢၢႆပႃႇမႅဝ်းလၢႆး လႄႈတင်းၼူၵ်ႉမၢၵ်ႇႁႅင်ႈ ပၢႆထႅင်ႈသတ်းပႃႇထိူၼ်ႇလဝ်ႈ ၶဝ်တႄႉတိုၼ်းၼမ်မေႃယိူင်းယဵၼ် ၵႂႃႇပဵၼ်ပိူၼ်ႈတင်းလၢႆလူင်။ ၸႂ်ၸႃႉႁဝ်းလုၵ်ႈတႆးၼႆႉၵူၺ်းယဝ်ႉ လီလႆႈၶိုၼ်းမူၼ်ႉမႄး ဝႄႈလွၵ်းလွင်ႈလၢႆး လၢႆးလဵၼ်ႈယိူင်ႈယဵၼ် ၵႂႃႇပဵၼ်ပိူၼ်ႈလုမ်းဢလုမ်း။ ႁႂ်ႈမေႃႁူႉႁၵ်ႉထုင်းၽဵင်ႇၽႃႇသႃႇ ယႃႇၵုမ်ႇၵႆႉယွင်ႈယၢၼ် ယဵၼ်ယိူင်ႈလိူင်ႈ ၵႂႃႇၵွႆဢလၢင်းသုမ်း။ ၸုမ်းၸႃႉႁဝ်းလုၵ်ႈတႆးၼႆႉ လီလႆႈမေႃႁူႉၶိုၼ်း သိုၵ်းပိုၼ်းၸၢတ်ႈ ၸိူဝ်ႉၶိူဝ်းၸဝ်ႈလႄႈသႃႇ ဢမ်ႇလူဝ်ႇၵႂႃႇႁႃယိူင်းၸွမ်း ပိူၼ်ႈမိူင်းလႂ် တႆးထုၵ်ႇလီႁူႉလႅင်း သႅင်ၼႂ်းၸႂ်ယဝ်ႉၼႃႇ ယဝ်ႉၼႃႇ။ မိူင်းဢၼ်ၵႃႇလီႇယဵၼ်လီ မိူင်းၽီတင်းဢၢႆ ၼႂ်းပိုၼ်းၼၢင်းလိၼ် မိူင်းတႆးၼႆႉ လီမူၼ်ႈသိူဝ်းသႂ်။ ယင်းလူတူၺ်းဝၢႆး သီႇၽၢႆႇၼႃႈမိူင်း ႁိူဝ်ႈႁိူင်းတူဝ်ႈသွတ်ႇ ၽဵင်ႇပီႈၶမ်းဝၼ်းၼႃႈၼႂ်။ ၽႂ်ၵေႃႈလႂ်ၵေႃႈ ၶဝ်ၵႆႉထၢမ်ၼမ်ႉၶူင်း တူင်ႉၼိုင်ႁၢင်ႈၶိုင်ၸိူဝ်းၽွင် ပေႃးမီးမိူဝ်ႈၼိမ်သဝ်း။ ပေႃးဝႃႈၶႂ်ႈႁူႉလွင်ႈဢၼ်ဝၢၼ်ႈလူႉမိူင်းလႅင် ၵူၼ်းၶႅၵ်ႇၶဝ်မႃးၼႆႉ ၸွင်ႇၸႂ်ႈပဵၼ်ၵွပ်ႈတႆး ဢွၼ်သူလႄႈတင်းႁဝ်း။ မဝ်းမႆႈပႃး မႃးဝိုၼ်းၶိုၼ်ႈလူင်းၼမ်ႉၶူင်း ၵေႃႈတေယင်းတိုၵ်ႉတွင်းယူႇ သူၶႂ်ႈႁဵတ်းပိူင်လၵ်းမၢႆ လႃႈၼႆ လႃႈၼႆၼေႃႈ။ ၵဝ်တႄႉ ၶိုၼ်းၶိုၼ်းဝၼ်းဝၼ်း ၶုၵ်းတၼ်းလႆႈထွင်ႇ ယွၼ်ႉသူၶိုင်ပွင် ၽိတ်းလၢႆးဝၢႆးမႃးၼႆႉ ၵဝ်သမ်ႉပေႃးလႆႈတၢင်းဢၢႆ။ ပၢႆသမ်ႉထၢမ်ဝႃႈ သၢႆၼမ်ႉၶူင်းဢိူဝ်ႈ သၢႆၼမ်ႉၶူင်းဢိူဝ်ႈ ၸွမ်းတွပ်ႇပၼ်ႁဝ်း လူးပၼ်ၼႃႇႁဝ်း။ ၵဝ်တႄႉလႆႈပၼ်မၢၼ်ႇမၢၼ်ႇ ၵိုင်ႇတၢၼ်ႇႁႅင်းဢမ်ႇႁႅင်း ပၢႆႇထႅင်ႈၽွင်း မိူဝ်ႈၼွင်ႉၵေႃႈၼွင်ႉယူႇ သူၶႂ်ႈပၼ်ပိူၼ်ႈမႃးၵဝ်။ သၢႆၼမ်ႉၶူင်းၵေႃႈ မဝ်းမႆႈၸွမ်း ၵွပ်ႈသူသၢတ်ႈၸဝ်ႈၸိုင်ႈတႆးၼႆႉ သူသမ်ႉတေဝႆႉပၼ်ပိူၼ်ႈ တဵင်ႈႁႅင်းဝႆႉၶၼ် ဢဝ်ႁႂ်ႈသၢႆၼမ်ႉၶူင်းလႄႈတႆး ၽၢတ်ႇၵၼ်ၼႆ မၼ်းၸွင်ႇၸွမ်းမႅၼ်ႈလွၵ်ႇ ပိူင်ႁၼ်ၼႆ ႁၼ်ၼႆ။ ၽႂ်ၵေႃႈမႃးထၢမ် ယၢမ်းလႂ်ပၢၼ်လႂ် ၵဝ်ၵေႃႈၽိတ်းၸႂ်ႁင်းၵွႆး ၵဝ်တေလႆႈပၼ်လွင်ႈပၼ်လွႆးလွႆး ၵူႈတႃႇသေ ၸွမ်းႁွင်ႈၶၢၼ်းမိူင်းလူင်။ ပိူင်ဢလွင်ႈလၢႆး ၼႃႈၵၢၼ်ပုၼ်ႈၽွၼ်း တွၼ်ႈဝၢၼ်ႈတွၼ်ႈမိူင်းၼႆႉ သူၵႆႉလီလႆႈၶိုၼ်းဝူၼ်ႉပိုၼ်း ၵဝ်ပဵၼ်မႃးၼၼ်ႉပဵၼ်ၼႃႇမႃး။ ၼမ်ႉၶူင်းၵေႃႈဢမ်ႇႁႅင်ႈ ၸိူဝ်ႉတႆးၵေႃႈဢမ်ႇၶၢၼ် ပိူၼ်ႈၵႅမ်ယႃႉၽၢတ်ႇယၢႆႈ ဢဝ်ပၢႆႈၵၼ်ၼႆ မၼ်းဢမ်ႇပဵၼ်လႆႈလႃႈလႃႈ။ ပူၼ်ႉမႃးၼၼ်ႉ ပႃးယွၼ်းသူႇလုၵ်ႈတႆး ဝႆႉၵဝ်ႇဝႆႉမႂ်ႇလႄႈ သၢႆၼမ်ႉၶူင်း ထၢၼ်ႈပေႃႈၶုၼ် ၶုၼ်မိူၵ်ႈမိူင်း ပိူၼ်ႈမႃးၵႅမ်ယဝ်ႉၼႆႉ ယဝ်ႉၼႆႉ။ ပေႃးပဵၼ်ပၼ်ႁႃ ဢိၼ်းဢိၼ်း တၢင်းၽိတ်းတဵင်တူဝ် ၼႃႇယူႇယုပ်ႈယၢၼ်း ၵၢၼ်မႃးထၢမ်ၵဝ်ႇ ၼႃႇငဝ်ႈမႅဝ်းတူင်း ၼမ်ႉၶူင်း ၼမ်ႉၶူင်း ၵေႃႈၸႂ်ႉႁဵတ်းသၢၵ်ႈသေမႅင်ႇ တႆးႁႂ်ႈလၵ်းလႅမ်။ ၵဝ်ၼမ်ႉၶူင်းတႄႉ ႁိုဝ်ပိူင်ပႃးလူၺ်ႈ သူႁိူင်းဝႆႉသၢႆၶွၼ်း ယွၼ်ႉၵႂၢမ်းပိူၼ်ႈဢဝ် ၼမ်ႉဝၢၼ်ၼမ်ႉၸဵမ်း လဵပ်ႈမႃးပႃးတၢင်းၼႃႈ သူဢႃသူမ်း ၵပ်းၶူပ်း လႄႈၵိၼ်ၸၢမ်းၼၼ်ႉ ၵိၼ်ၼႃႇၸၢမ်း။ ယွၼ်ႉသူၸႂ်ငၢႆႈ လႅၵ်ႈလၢႆႈလဵၼ်ႈလၢင်ႇ ဢထၢင်ႇၸႂ်ယႂ်ႇ မွင်ၽႂ်ပႂ်ႉၽၢႆႇပိူၼ်ႈၵူၼ်း ၶႅၵ်ႇၸႂ်မိူၵ်ႈလိူင်ၵျၢမ်း။ ယၢမ်းၼႆႉ သူသမ်ႉမႃးဝႃႈ သၢႆၼမ်ႉၶူင်းဢိူၺ်း သၢႆၼမ်ႉၶူင်းဢိူၺ်း သၢမ်ၸွႆႈတွပ်ႇမႅင်ႇ ၵၢၼ်ဝၢၼ်ႈမိူင်းၸိုင်ႈတႆးၼႆႉ တေဝႆႉပၼ်ပုၼ်ႈၽွၼ်း တႃႇၽႂ်ၵေႃႈၶပ်ႉၶိုင်လႃႈၼႆ လႃႈၼႆၼေႃႈ။ ၸဵမ်သူမ်ႈၶူမ်ဝၢၼ် ၽဵတ်းႁိုဝ်ၼႆ ပႃးလူၺ်ႈတၢင်းမၵ်းႁဝ်းပဵၼ်။ ၵိၼ်ၵႂႃႇယဝ်ႉ ဢိမ်ႇတွင်ႉဢိမ်ႇသႆႈ ဢမ်ႇလႆႈမီးတီႈၵတ်းယဵၼ်။ ၶႅၼ်းဢၵိုၵ်းတွၼ်း ယွၼ်ႉတၢင်းမၵ်းႁဝ်း ၸၢင်ႈမဝ်းယွင်ႈၵႂၢင်ႈဢလူး။ ထၢင်ႇဝႃႈ ဝၢၼ်ဢႃႇ ၸဵမ်မၼ်းၼႅၼ်ႈ ၼင်ႇၵႅၼ်ႇၼဵဝ်ၼၢၵ်ႈ ပိူၼ်ႈတၢၵ်ႇႁႅင်ႈႁႅၼ်း မႅင်ႇပၼ်ဢႃႇၸူး။ သလွင်းၵေႃႈ လဵပ်ႈလွႆး မၼ်းလပ်းၾၼ်လီၼေႃႈ။ ၶူးလွင်ႈလၢႆး ပိူၼ်ႈပၢႆႈယွၵ်ႇဢွၵ်ႇတူင်ႇ ၼႂ်းၶူင်ဝူင်း သၢၵ်ႈလၵ်းမၢႆၼၼ်ႉၼႄႇ ၼၼ်ႉၼႄႇ။ ယၢင်ႇၼွႆႉ ထၢႆႇၵေႃႈလႃႈ သီႇႁႃႈလွၵ်း ၸူပ်း။ မိူဝ်ႈၵိၼ်ယိၼ်း သဵမ်ယိၼ်းဝၢၼ် ၶၢၼ်ႉသႂ်ႇၽွင်း တေၶိုၼ်းၶၢႆ ဝၢႆးမႃးပႃးတၢင်းတွင်ႉၵႅၼ်ႇ ဢိဝ်ႇၶုၼ်လိမ်ႇ ငၢင်ႈတၵ်းတၢႆၼႆ။ ႁႃႈမူင်းၶိုင်ႈ လဵဝ်ၼႆႉၼႃႇ။ ပၢႆသမ်ႉဢၢင်ႈဝႃႈ မဵဝ်းၼမ်ႉဝၢၼ် ၼမ်ႉၸဵမ်ၼႆႉ ၵိၼ်ၵေႃႈႁိုဝ်သင် တၢင်ႇဢိမ်ႇသေပွၵ်ႈလႃႈလႃႈ။ ၼႆယဝ်ႉ ၶဝ်ႈပဵၼ်ယႃႈဝိူဝ်ႇလီဢိူဝ်ႈလီဢိမ်ႇ ၸီႉၸိမ်ႇပိူၼ်ႈယွၵ်ႇလဵၼ်ႈ ႁဵတ်းႁႂ်ႈတႆးလႆႈသုမ်း ၺၢၼ်ႇလၢႆပွၵ်ႈလၢႆၶႃႈ။ ပႃးလူၺ်ႈႁဝ်းႁဵတ်း ဢိတ်းၼိုင်ႈ ထိုင်တီႈပေႃးလႆႈၺႃး ၼမ်ႉၸဵမ်ၽိုင်ႈတႃႇႁွၵ်ႇ မႃးယွၵ်ႇဢဝ်ႁႂ်ႈႁဝ်းလႅပ်ႈလႄႈၵိၼ် ၼႆၼေႃႈ။ တႄႉဢီႈလႄႈ။ ပေႃးတေဝူၼ်ႉတူၺ်း တၢင်းဢိုပ်းတၢင်းၽၢၼ်ႁဝ်းၼႆႉ ပဵၼ်ပၢၼ်ၶွင်လီယိူၼ်ႉ ဢဝ်တၢင်းၵိၼ်တၢင်းသုမ်း ဢဝ်ဢႃႇၼႃႇၶဝ်ၼၢႆးလုင်း ဢမ်ႇမီးၵတိ ႁႂ်ႈမီးသိၼ်ၼႆ။ ၵိၼ်ၼႃႇတႄႉၵိၼ်လႆႈ ၵွႆးၵႃႈ တဵမ်တွင်ႉတဵမ်သႆႈ သီႇသူဝ်ၵမ်း သမ်ႉၶိုၼ်းလေႃႇပဵၼ် ၼႃႈလိမ်ႇၵႅၼ်ႇႁိဝ်သႂ်ႇႁဝ်း။ သင်ဝႃႈ ၼိုင်ႈၸဵမ်ၼိုင်ႈၵေႃႈ တွင်းလူႇႁဝ်း တၢၼ်ႇႁူႉပွင်ႇသႅင် ယႃႇသိမ်ႇမၵ်းၼႃႇထႅင်ႈ ၵူဝ်လႆႈၺႃးသႂ်ႇမဵဝ်း သင်ၵိၼ်ၼႃႇမဝ်း။ ၵေႃႈလႄႈၵေႃႈ ႁိူဝ်ႉ သလွင်းၵေႃႈလႄႈတူဝ် ၵေႃႈဝႆႉၵႄႈ။ ဢေႃႈ ဢူၺ်း သဵင်လွင်ႈႁဝ်းၼႆႉၵေႃႈ လႆႈမႃးၶဝ်ႈယၢမ်း 3 ဝၼ်း မိူဝ်ႈတၼ်းမႃး မိူဝ်ႈၼႆႉၼႆႉၵၼ်ၼေႃႈ။ မိူဝ်ႈတၼ်း မိူဝ်ႈဝၼ်းသိုၼ်းတႄႉ ပေႃးမႃးတူၺ်းၼႂ်းပိုၼ်းတႄႉ ပဵၼ်ပိုၼ်းၸဝ်ႈသိတ်ႉထတ်ႉထၵုမႃႇရ မိူဝ်ႈဢႃႇယုၸဝ်ႈလႆႈ 16 ပီ ပေႃႈၸဝ်ႈသုတ်ႉထေႃးတၼ ၸင်ႇလႆႈဢၢပ်ႈႁၢင်ႈဢၢပ်ႈႁေႃ ဢၢပ်ႈဝၢၼ်ႈဢၢပ်ႈမိူင်းသေယဝ်ႉလႄႈ ၸဝ်ႈႁဝ်း ၸဝ်ႈသိတ်ႉထတ်ႉထၵုမႃႇရႁဝ်း ၶိုၼ်ႈၸမ်ၸႃႉႁၢင်ႈႁေႃ လႆႈ 13 ပီ။ ပေႃးမိူဝ်ႈၼၼ်ႉ ၶမ်ႈဝႃးမႃး မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ဢႃႇယုၸဝ်ႈလႆႈ 29 ပီသေယဝ်ႉလႄႈ ဢွၵ်ႇတေႃးထၢၵ်ႈၼႆၶႃႈၼေႃႈ။ မိူဝ်ႈၼၼ်ႉ ၶမ်ႈဝႃးၼၼ်ႉ သင်ဝႃႈ ႁဵတ်းၸွမ်းပိုၼ်းမၼ်းတႄႉ ပေႃးပဵၼ်ၸၢင်ႉလွင်းၼႆ ပဵၼ်ဢွၵ်ႇတေႃးထၢၵ်ႈၼႆၼေႃႈ၊ ပဵၼ်ၽြႃးပဵၼ်ၸဝ်ႈ ဢွၵ်ႇတေႃးထၢၵ်ႈၼႆ။ ၽြႃးပဵၼ်ၸဝ်ႈၼႆႉ မိူဝ်ႈဢႃႇယုၸဝ်ႈ ၸဝ်ႈသိတ်ႉထတ်ႉထၵုမႃႇရ မိူဝ်ႈဢႃႇယုၸဝ်ႈလႆႈ 29 ပီၼၼ်ႉ မိူဝ်ႈၸဝ်ႈႁဝ်း ယင်းပဵၼ်ၶုၼ်ဢုပ်ႉပိူင်ႇမိူင်းယူႇ ဢႃႇယုၸဝ်ႈလႆႈ 13 ပီသေ ဢွၵ်ႇမိူဝ်းတူၺ်းသူၼ်သိူဝ်းသေ လႆႈႁၼ်ၵူၼ်းထဝ်ႈပွၵ်ႈၼိုင်ႈ ၵူၼ်းတၢႆပွၵ်ႈၼိုင်ႈ ရႁၢၼ်းပွၵ်ႈၼိုင်ႈ။ ၼႂ်းၵႃႈသႃႇသီႇမဵဝ်းၼႆႉ ဢမ်ႇၶႂ်ႈပဵၼ်သင် ၶႂ်ႈပဵၼ်ရႁၢၼ်းမဵဝ်းလဵဝ်ၵူၺ်းၼႆလႄႈ ၸဝ်ႈ ပေႃးပိူင်ၼိုင်ႈၼႆၵေႃႈ ၸဝ်ႈသမ်ႉလႆႈယိၼ်းၶၢဝ်ႇဝႃႈ ၼၢင်းယသေႃးတရႃႇ မေးၸဝ်ႈမီးလုၵ်ႈၸဝ်ႈယႃႇႁုလႃႇယဝ်ႉၼႆ ၸဝ်ႈၶိုၼ်းလုၵ်ႉဢဝ်တီႈသူၼ်သိူဝ်းသေ မႃးတီႈႁေႃသေ ဢမ်ႇၶဝ်ႈၼႂ်းလုၵ်ႈၼွၼ်းသေယဝ်ႉလႄႈ မႃးၼွၼ်းၶူတ်ႉတၢင်းၼွၵ်ႈသေ ၸဝ်ႈ ပေႃးဝႃႈထိုင်မႃးၶၢဝ်းယၢမ်း 12 မူင်းတဵင်ႈၶိုၼ်းၼႆ ၸဝ်ႈၸင်ႇႁွင်ႉဢဝ်မႃႇသၼ်ႇၼသေ ဢဝ်မႃႉၶီႇၵတၵသေ တေဢွၵ်ႇပၢႆႈ ဢွၵ်ႇယၢၼ် ထႃႇၼထႃႇၼု တီႈယူႇႁၢင်ႈႁေႃ။ ၵွပ်ႈပိူဝ်ႈဝႃႈၸိူင်ႉၼႆသေလႄႈ ၸဝ်ႈမိူဝ်းတူၺ်းၼႂ်းႁေႃၼၼ်ႉ မီးသင်လၢႆလၢႆ ပေႃးၼႆၸိုင် လႆႈႁၼ်သင်လၢႆလၢႆ ပေႃးၼႆၸိုင် လႆႈႁၼ်ဢၼ်ပဵၼ် ၸိူဝ်းပဵၼ်ၼၢင်းႁဝ်းၶဝ် ၵမ်ႈၽွင်ႈၵေႃႈၼွၼ်းၶူၺ်ႇ ၵမ်ႈၽွင်ႈၼွၼ်းပူၵ်းၶႃ ၵမ်ႈၽွင်ႈၼွၼ်းပွႆႇၼူမ်း သေၵေႃႈၸိူင်ႉၼႆၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႃႈၸိုင် ၼႂ်းပႃႇလိ ၶမ်းၽြႃးပဵၼ်ၸဝ်ႈ ပိၼ်ႇဝႆႉၵႂၢမ်းတႆး ၸဝ်ႈၸီႉ ၼႂ်းၸိတ်ႉတထပၵႃႇၸၼီႇဝႃႈဝႆႉဝႃႈ တူၺ်းလူဝၼ်းတုၵ်ႉၶူဝ်ၼိူဝ်ႉ မိူဝ်ႈၵၼ်ပဵၼ်တၼ်း မၢင်ၼၢင်းၼွၼ်းၵၼ်မိူၼ်မူ မၢင်ၼၢင်းၼွၼ်းထူမိူၼ်ၵႂၢႆး မိုဝ်းယႂ်ႇၶေႃးၵူမ်ႈ ၸူမ်သမ်ႇပူႇ ၼွၼ်းလူၼွၼ်းၵႂၢင်ႇ မိုဝ်းၽၢင်ၵၢင်ၼူမ်း မိုဝ်းတူမ်သလီ ထူဝ်းသီၸွင်မိတ်ႈ ၽိတ်းၽိတ်းၽူၼ်ၽူၼ် ပေႃးမိူၼ်ၵူၼ်းၸူၼ်ထူပ်းၺႃး ဢလွင်းၽြႃးၸဝ်ႈဝႃႈ မီးသတ်ႉတၵႂႃႇ မီးသတ်ႉတၵႂႃႇ ၶဝ်ႈမႃးတုၵ်ႉၶၼွင်ႇဢွၼ်ႇယွၼ်ႇ မိူၼ်သေပၢင်ဝႅင်းသိုၵ်းသိူဝ်ၽၢၼ် တႅင်းၶွႆႈၼွၼ်းၵႂၢင်ႈ ဢိုတ်းဢိုတ်းၵူႈလိူၼ်မိူဝ်ႈမိူဝ်ႈ တိုၵ်ႉၼွၼ်းၶွၼ်မျႃး တုၵ်ႉဢၢႆပုမ်ထၢင်ႇ ၶီႇၵီႇဢဝ်ၽႃႇမိုဝ်းၸဝ်ႈ မႃးႁူမ်ႇတူမ်လႃႈသေႁႆႈ ၵဝ်ၼႆႉ မိူၵ်ႈတႄႉမိူၵ်ႈဝႃႈ လိုမ်းတိုၼ်ႇၽိုၼ်ႉၽိင်ႈၶိင်း ၶွႆႈမိူင်းၶုပ်ႉၽိုၼ်ႉၽႃႈ ဝၢၼ်ႈထၢၼ်ႈၵွၼ်ႇလႃႈ ယင်းပႆႇမီးၼမ်ႉသုၵ်ႈၼႃႈ ၵဝ်ယွင်ႈၵဝ်မႃးတဵဝ်း။ ၼႂ်းၸဵတ်းထႃႉ ပၵႃႇၸၼီႇ ႁေႃးဝႆႉၸိူင်ႉၼႆ။ ၵွပ်ႈပိူဝ်ႈဝႃႈ ပေႃးႁဵတ်းၼႆသေလႄႈ ၸဝ်ႈႁွင်ႉမႃးသၼ်ႇၼသေ ၶီႇမႃႉၸၼၵသေ ဢွၵ်ႇပၢႆႈ ပေႃးမိူဝ်းၽႅဝ်တီႈ ၼမ်ႉလူင်ဢၼုမႃႇသေလႄႈ မႃႉၶီႇပေႃးလူင်းမႃးၵေႃႈ မႃႉၶီႇၸဝ်ႈၵေႃႈတၢႆသေ ပေႃးမႃႉၶီႇၸဝ်ႈတၢႆသေၵေႃႈ ၸဝ်ႈႁဝ်း လၢတ်ႈၼႄဢမႃႇသၼ ၶိုၼ်းမိူဝ်းလၢတ်ႈၼႄ ၸိူဝ်းၼၢင်းႁၢင်ႈႁေႃ ဢၼ်ပဵၼ်လုၵ်ႈလၢင်းၼၢင်းမေးၼႂ်းႁေႃသေ ၸဝ်ႈသိတ်ႉထတ်ႉထၵုမႃႇရ ဢွၵ်ႇတွၼ်ႈၽႃၵယဝ်ႉ။ ပေႃးဝၢႆးၼႆ ၸဝ်ႈဢၼ်ပဵၼ်ၶုၼ်သင်ႇၵတိၵရႃႉ ယူႇၼႂ်းမိူင်းဝတိင်ႇသႃႇသေ ဢဝ်သၢင်ႇၵၢၼ်းလူင်းမႃးၵၢပ်ႈၸဝ်ႈႁဝ်း၊ ၸဝ်ႈလၵ်ႉဢဝ်လၢပ်ႈသၼ်ႇလႅၵ်ႈသဵၼ်ႈမႃးပၢတ်ႇၶူၼ်ႁူဝ်ၸဝ်ႈႁဝ်း ထိမ်ႈၶိုၼ်ႈႁဝ်းၵႂႃႇ ၼႂ်းဢၼ် တီႈၶုၼ်ၽီၶဝ် ၵႁမ်ႇပတိၼႆႉၼေႃႈ ဢဝ်ၵွၵ်းၶႃးမႂ်ႇလူင်းမႃးၵၢပ်ႈ ဢဝ်လူင်းမႃး တုင်းဢဝ်ၶူၼ်ႁူဝ်ၸဝ်ႈ မိူဝ်းႁဵတ်းဝႆႉၸုလမၼီႇ ၸေႇတီႇၼႆႉၼႃႇ တီႈၼႂ်းမိူင်းတဝတိင်ႇသႃႇ မိူဝ်ႈၼႆႉ ယၢမ်းလဵဝ် ၶူၼ်ႁူဝ်ၸဝ်ႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ သမ်ႉၵျၢင်ႉၵမ်တုၵ်ႉၶၸရိယႃႇ လႆႈထႅင်ႈ 6 ပီလူမ်လူမ် ပေႃးဝႃႈၸဝ်ႈဢမ်ႇၶၢမ်ႇသုင်သင် သုင်ၼမ်ႉႁႄ ၸိူင်ႉၼႆဝႆႉ ပေႃးႁဵတ်းၼၼ် ၸဝ်ႈသမ်ႉၵႂႃႇလႆႈ။ ၵမ်းၼႆႉ ၶုၼ်သိၵျႃး ၸင်ႇမႃးလဵတ်းတိင်ႇသၢမ်သၢႆၼႆႉ ၽြႃးပဵၼ်ၸဝ်ႈ မႃးလဵတ်းတိင်ႇသၢမ်သၢႆယဝ်ႉၼႆၵေႃႈ လဵတ်းၶဵင်ႈၶဵင်ႈ ၸွင်ႇလီထွမ်ႇၸဝ်ႈ လီထွမ်ႇ လဵတ်းယၢၼ်းယၢၼ်း ၸွင်ႇလီထွမ်ႇ လီထွမ်ႇၸဝ်ႈ လဵတ်းပၼ်ၵၼ် မၸ်ႉၸျိမပတိပတႃႇ ၸွင်ႇပိူဝ်ႈၸိူင်ႉၼႆ။ ပေႃးဝႃႈႁဵတ်းၼႆယဝ်ႉၼႆ ၵမ်းၼႆႉ ဢၼ်ပဵၼ်ၼၢင်းသုၸတႃႇၼႆႉ သမ်ႉၶႂ်ႈမီးလုၵ်ႈဝႃႈ ပေႃးဝႃႈၶႂ်ႈမီးလုၵ်ႈသေ ႁဵတ်းမႃးၶဝ်ႈသွမ်းတႃႇ 50 ၵမ်း မႃးတိုၼ်ႇ ဢဝ်မႃးတိုၼ်ႇၼႂ်းမႆႉငဵဝ်ႇ။ ၵမ်းၼႆႉ ၸဝ်ႈသိတ်ႉထတ်ႉထၵုမႃႇရ ၽြႃးပဵၼ်ၸဝ်ႈ ၼင်ႈဝႆႉငဝ်ႈမႆႉငဵဝ်ႇ ၵမ်းၼႆႉ ဢဝ်မႃးၵၢပ်ႈၽြႃးပဵၼ်ၸဝ်ႈ 49 ၵမ်း ဢဝ်ၵႂႃႇယွၼ်းတီႈၽီမႆႉငဵဝ်ႇဝႃႈ ၵဝ်ၶႃႈၶႂ်ႈမီးလုၵ်ႈဢေႃႈ ၼႆယွၼ်း။ ဢၼ်ၼႆႉ ၸင်ႇဝႃႈ ၸပ်းမႃးဝႃႈ ႁဝ်းဝႃႈ ၶဝ်ႈသွမ်းတေႃႇ 49 ၵမ်း။ ပေႃးဝႃႈ ၸဝ်ႈမႃးၶိုၼ်းမႃးသုင်းသေယဝ်ႉၼႆ ဢၼ်ပဵၼ်တပႄးၸဝ်ႈ ပဵၼ်သဝေႇၵေႇႁၸဝ်ႈ ၵေႃႈပၢႆႈၵႂႃႇဝႃႈ ၸဝ်ႈပဵၼ်ၽြႃးယဝ်ႉႁႂ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၵမ်းၼႆႉ ဢၼ်ပဵၼ်ၶုၼ်ၵႁမ်ႇပတိ ၵၼ်ၼၼ်ႉ ဢဝ်ယႃႈပႅတ်ႈပႅတ်ႈမၢၵ်ႈမႃး လူႇၸဝ်ႈမႆႈပလၢင်ႇသေ ပေႃးဝႃႈ ၸိူဝ်းမိူဝ်ႈၽုၵ်ႈဝၼ်းပုတ်ႉထႁူးၼႆႉ ၸဝ်ႈပဵၼ်ၽြႃး ၸဝ်ႈႁူႉဢၼ်လႆႈသိၸ်ႉၸႃႇသီႇပႃး ပေႃးၸဝ်ႈႁူႉဢၼ်လႆႈသိၸ်ႉၸႃႇသီႇပႃး ပဵၼ်လူႉ ၸိူင်ႉၼႆ ႁူႉႁၼ် ႁူႉႁၼ်ၸိူင်ႉၼႆ ၽြႃးပဵၼ်ၸဝ်ႈႁူႉႁၼ် ႁူႉသိၸ်ႉၸႃႇသီႇပႃး။ ပေႃးၽြႃးပဵၼ်ၸဝ်ႈႁူႉဢၼ်လႆႈသိၸ်ႉၸႃႇသီႇပႃးယဝ်ႉ ၽြႃးပဵၼ်ၸဝ်ႈၸင်ႇၵွႆႈပဵၼ်ၽြႃး မႃး ၸင်ႇဝႃႈ ႁွင်ႉဝႃႈ သမ်ႇမႃႇသမ်ႇပုတ်ႉထၼႆႉႁေႃႈ။ ၽြႃးပဵၼ်ၸဝ်ႈၼႆႉ ပုရိယႃႇ ပုပ်ႉပေၼိဝသၺၢၼ်ႇ တိပသၵုၺၢၼ်ႇ ဢသဝေႇၶယၺၢၼ်ႇ ၵႃႈပူၼ်ႉပႃႈလင်မႃးၵေႃႈ ၸဝ်ႈႁၼ်မူတ်း ၼႂ်းၶၢဝ်းယၢမ်းတေႃႈလဵဝ်ၸဝ်ႈ တၢင်းၼႃႈၸဝ်ႈႁၼ်မူတ်း ၸဝ်ႈႁႃၶျွတ်ႈဢဝ်ၽီသၢင်သတ်းၵူၼ်း ၼႂ်း 45 ဝႃႇၼႆႉၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ပေႃးဢဝ်ပိုၼ်း ပေႃးမႃးၶၢႆၼႆ ၵၼ်ၵႂၢင်ႈၵႂၢင်ႈၼႆႉ မၼ်းတေယၢဝ်း မႃးမူတ်းဢႃႈ ၶႃႈၼေႃႈ ပႆမႃး။ bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaguṇo ananto, dhammaguṇo ananto, saṅghaguṇo ananto, mātāpituguṇo ananto, ācariyaguṇo ananto. Imaṃ pañcaguṇamahā vandāmi sabbadā. Hoti karoti lokā သၢင်ႈသၢင်ႈပႆႇၵျေႃႇ ပမႃးၸိူင်ႉၼၼ်လႄႈသင်၊ ပႆႇၵျေႃႇ ပမႃးၸိူင်ႉၼၼ်လႄႈသင်၊ သၢင်ႈၶဝ်ႈၵၢင်လႄႈႁူႉၼၼ်လႄႈသင်၊ သၢင်ႈၶဝ်ႈၵၢင်လႄႈႁူႉၼၼ်လႄႈသင်၊ သၢင်ႈၶဝ်ႈၵၢင်လႄႈႁႃၼၼ်လႄႈသင်၊ သၢင်ႈၶဝ်ႈၵၢင်လႄႈယိၼ်းလႄႈႁႃၸိူင်ႉၼၼ်လႄႈသင်၊ သၢင်ႈၶဝ်ႈၵၢင်လႄႈယိၼ်းၸိုဝ်ႈယိၼ်းသဵင်ၸိူင်ႉၼၼ်လႄႈသင်၊ သၢင်ႈၶဝ်ႈၵၢင်လႄႈယိၼ်းၸိုဝ်ႈယိၼ်းသဵင်ၸိူင်ႉၼၼ်လႄႈသင်၊ သၢင်ႈၶဝ်ႈၵၢင်ယိၼ်းတူဝ်ယွၵ်ႇ တီႈၵႂႃႇတီႈဢူၵ်းတီႈလႂ် ႁႂ်ႈမႃးလႄႈ ၵေႃႈၶႅၼ်းတေႃႈ ဢဝ်ၵုင်ႇၵုင်ႇ ၵုင်ႇၵုင်ႇ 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 မႃးၸွႆႈထွၵ်ႈၸွႆႈမႅဝ်ႈပၼ် ယႂ်ႇၸွႆႈၵုပ်ႉၸွႆႈလူၸွႆႈလွင်ႈပၼ် ယႂ်ႇမႃးသေၵမ်း တေတႃႇတူၺ်းသေ ၼႂ်းၼေႃႇၵၢၼ်ၶွင်ဢယွၼ်း ပဵၼ်ၼႂ်းပၢင်ဢဝ်တႄႉ ၵုင်ႇပုၼ်ႈမိူင်းမၼ်း ၵႃႈတေႃႇၵမ်ႇၽႃႇ ပဵၼ်ၸဝ်ႈသုတ်ႉတသင်ႇၶပီႇ ၼႂ်းႁႃႈယၢမ်း ဢၽိထမ်ႇမ ၸဵတ်းယၢမ်း လိူဝ်သေၼႂ်းၼေႃႇၵၢၼ် ၸႃႉပဵၼ်ယၢမ်း ပဵၼ်ယၢမ်းယႂ်ႇ သၢင်ႈၶဝ်ႈၵၢင်လႄႈႁူႉၼၼ်လႄႈသင်၊ ၶဝ်ႈၵၢင်လႄႈႁူႉၼၼ်လႄႈသင်၊ ၶဝ်ႈၵၢင်လႄႈႁႃၼၼ်လႄႈသင်၊ ၶဝ်ႈၵၢင်လႄႈႁႃၼၼ်လႄႈသင် ၶဝ်ႈၵၢင်လႄႈယိၼ်းၸိုဝ်ႈယိၼ်းသဵင်ၼၼ်လႄႈသင်၊ ၶဝ်ႈၵၢင်လႄႈယိၼ်းၸိုဝ်ႈယိၼ်းသဵင်ၼၼ်လႄႈသင်၊ ၶဝ်ႈၵၢင်လႄႈသွၼ်ၼၼ်လႄႈသင်၊ ၶဝ်ႈၵၢင်လႄႈသွၼ်ၼၼ်လႄႈသင် ၵုင်ႇပုၼ်ႈမိူင်းမၼ်း ၸဝ်ႈၶဝ်ၵႂႃႇမီးဢူၵ်းတီႈလႂ်ႁႅင်းလႂ် ၵေႃႈပဵၼ်ၶဝ်ၵေႃႈ ၵုင်ႇပုၼ်ႈၼႂ်းၼႂ်းၽူႈၶမ်းၽူႈၸိုင် ၶဝ်မႃးၸွႆႈလူၸွႆႈမၢၵ်ႇ ၸွႆႈၵူၼ်းၸွႆႈၽွင်ႈ ၸွႆႈယွၵ်ႇ ၸွႆႈသႂ်ႇဢဝ်ၶႃႈ။ လိူဝ်သေၼႆႉၵေႃႈ ၵေႃႈယင်းပဵၼ်ယင်းတၢင်းဝႃႈ ပဵၼ်ဢရိယသၢႆႁူၵ်း တီႈသၢင်ႇၶႃႇၸဝ်ႈ ၽူႈၸဝ်ႈၵူၼ်းလူင်ၵူႈပႃးၶႃႈ။ ဢေႃႈ ဝႆႈဝႆႈ ၼႃႈႁဝ်းၸႃႉၸႃႉၼႆႉ ဢဝ်တၢင်းသုတိမင်ႇၵလႃႇပၼ်ၼႃႈၼေႃႈ။ ဢဝ်မိုဝ်းဝႆႈဝႆႈ ဢဝ်မိုဝ်းဝႆႈ တွင်ႈဢဝ်မိုဝ်းဝႆႈ ဢဝ်မိုဝ်းၶႃႈ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayā vā sabbe sattā vā lomahaṃso na hessati. Yaṃ buddhassa paṇidhānato chinno bhagavā ၽြႃးမျၢတ်ႈ ငဝ်းသႅင်ပၼိ ၶတ်းသမႃႇထိ ၸိုင်သိုၼ်း ၸိုင်မိူဝ်ႈလၵ်းၶၵ်ႉ ၽြႃးပဵၼ်ၸဝ်ႈ တီႈပၢင်ႇၵလႃႇၸဝ်ႈ လႆႈပဵၼ်သုမေႇထႃႇ ၼွၼ်းလူမ်းတူဝ်ဝၢင်း ၵႆႇၶႆႈၼမ်ႉဢွင်ႇ ငိုၼ်းငိုၼ်းဝႆႉၸႂ်ဝႆႉၶေႃး လူႇတူဝ်ၸဝ်ႈလဵင်ႉၽူႈ ၽြႃးပဵၼ်ၸဝ်ႈ တီႈပၢင်ႇၵလႃႇ မဵတ်ႉတႃႇႁႃဝႆႉ ၵႃႈတိၵ်းတိၵ်း ၸုမ်ႇလႆႈ ႁၢႆၶွင်မေႃ မဵဝ်းမွၵ်ႇမေႃမႃး ယွၼ်းပဵၼ် သဵတ်ႈၸႃႇပိရိယႃႇ ၵူႈၸၢတ်ႈ ၵူႈၸၢတ်ႈ ထိုင်လၢတ်ႈပေႃးတေႃႇပဵၼ်ၸဝ်ႈၽြႃး မႃးႁူမ်ႈပွင် ပဵၼ်လႄႈ ပႃႇရမီႇ သီႇသမ်ႇၽေႇသႅၼ် တၢင်းလဵဝ် တေႃႇပေႃးၽၼ်းၶဝ် ၵူၼ်းပဵၼ်ၵူၼ်းၵႆ ၵူၼ်းၶွႆ လူမ်ႉယဵၼ်ဝႆႉ လူမ်ႉယဵၼ်ဝႆႉ ၼွၼ်းၼႂ်းတူဝ်ဝႃႈ တၢင်းယႃႇႁၢၼ်းသၢၼ် မိၼ်ဝႆႉၼႂ်းၼႃႈ ၵမ်းၼၼ်ႉ ၸဝ်ႈၵေႃႈ ပဵၼ်ဢႃႇယိၼ်းပဵၼ်ၼႃႈ ၸင်ႇၸိုင်ၶိုၼ်ႈထၢတ်ႈ ၶၢမ်ႇၸဝ်ႈႁဝ်းၵူႈ လုၵ်ႈမိူင်း တိုၵ်ႉလုၵ်ႈယင်း တိုၵ်ႉမိူင်းၶွမ်ႇၵၢၼ် မိူင်းယၢမ်းလီ ၽႅဝ်သူႇၼမ်ႉႁွင်ႇၼေႃႇမႃး ၵၢင်ၵႂႃႇၽၢၼ်ႇပႃး ၽိုၼ်ႉပၢၼ်ႇ ၵဝ်မႆႈပီႈၽီ သိၵျႃးၵေႃႈမႃးႁပ်ႉႁွင်ႉ ႁွင်ႉဢဝ်မိူဝ်း ၽုၼ်သင်ယမ်မႃး ၶတ်းဢေႇၵႃႇရၼႆႉၵေႃႈ ၸူမ်းၼႃႇၸႂ်သိူဝ်း ဢဝ်ပရိၵ်ႈၶရႃႇသင်ႇၵၢၼ်း ၵပ်းၵၢၼ်းၸဝ်ႈလုၵ်ႈ ဢေႃႈ ပၢၼ်ၸဝ်ႈၵၢၼ်းလဵဝ် ပဵၼ်ၸဝ်ႈလုၵ်ႈႁေႃတူၼ်ၼေႃႈ ၵႅမ်ႉၵႅင်ႇၶႃႈ တွၼ်ႈၽိူၼ်လူင်ၸူဝ်ႈ တုၵ်ႉၶၸရိယႃႇ ပုၵ်ႉၼီႈ ႁႂ်ႈလူင် တုတိယသု တိယမင်ႇၵလီ ဢပရႃႇၸိတပႃႇရမီႇ ပိတိပုၵ်ႉၵူႈ ပုၵ်ႉၵလီ ဢၽိသေႇၵေ သပ်ႉပပုၵ်ႉၵလၼင်ႇ ၵပၽၵေႃး ပမူႉတတိ သုၼၵ်ႉၶတင်ႇ သုမင်ႇၵလင်ႇ သုၽၽတင်ႇ သုႁူႉတိတင်ႇ သုၶၼေႃး သုမုႁူႉတေႃးတ သုဢိတင်ႇ ၵမ်ႇမၸႃႇရိ သုပတၵ်ႉၶိၼင်ႇ ၵႃႇယၵမ်ႇမင်ႇ ဝႃႇၸႃႇၵမ်ႇမင်ႇ ပတၵ်ႉၶိၼင်ႇ ပတၵ်ႉၶိၼင်ႇ မၼေႃးၵမ်ႇမင်ႇ ပတၵ်ႉၶိၼီႇ ပတၵ်ႉၶိၼေႇ ပတၵ်ႉၶိၼႃႇၼိ ၵႃႇယပၼႃႇလၽပတိ ပတၵ်ႉၶိၼေႇ တေ ရထရထ သုၶိတႃႇ ဝိတုလႃႇ ပုတ်ႉထသႃႇသၼႃႇ သုၶိတႃႇ ဝိတုလႃႇ ပုတ်ႉထသႃႇသၼႃႇ သုၶိတႃႇ ဝိတုလႃႇ ပုတ်ႉထသႃႇသၼႃႇ ဢေႃးၵႃႇ ပၢပ်ႇၼီႈၼွၵ်ႈသႃႇသၼႃႇ တေႃႇပၢပ်ႇၼီႈ ဝိသႃႇတိတ်ႉထိ တင်းမူတ်းတင်းလၢႆ ၵႂႃႇၵႆၵႆပႆ ၵိုတ်းၵိုတ်း ဢဝ်သဵင်ၵိုတ်းၵိုတ်း ၵႂႃႇဝႆးဝႆးပႆ တႄႉတႄႉ သဵင်ပႄႉၼႆႉ။